tipsa.com ครับ วันนี้เรามาอยู่ที่งานปีใหม่ไทยใหญ่นะครับ ที่ลำพูน ที่วัดป่าลาน ตำบลอุโมงค์ อำเภอเมืองลำพูนนะฮะ นี่ครับบรรยากาศ บรรยากาศก็เป็นไปด้วยความคึกคักครับ คนเยอะมากครับ กำลังทยอยมากัน นี่เพิ่ง 2 ทุ่มกว่านิดๆเองนะ เราไปดูข้างในดีกว่า ဢေႃႈ သၢင်ႈၽၢၵ်ႈသၵုၼ်ႇၼႃႇၸဝ်ႈ ၵဵပ်းၽၢၵ်ႈဝႆႉပဵၼ်တီႈလႂ် ตรงนี้ก็เหมือนเขาจะมาทำบุญปีใหม่กันครับ เหมือนเราขึ้นปีใหม่ก็มาทำบุญรับศีลรับพร เป็นมงคลกับชีวิต ทาแก้มเลย แก้มแดงๆ မၢၼ်ႇဝူၼ်ႉတႃႇၼူၵ်ႉတူဝ်း ဢၼ်ယူႇၸွမ်းၽိင်ႈထုင်းတႆးႁဝ်းမႃးၶႃႈ။ ပေႃးဝႃႈဢမ်ႇမီးၼူၵ်ႉတူဝ်းၼႆတႄႉ ဢမ်ႇၸႂ်ႈၽိင်ႈထုင်းတႆးႁဝ်းၶႃႈ။ မၼ်းၼႆႉ ႁၢင်ႈလီတႄႉၶႃႈ ႁၢင်ႈလီတႄႉၶႃႈ။ ၼူၵ်ႉႁဝ်းၶႃႈၼႆႉ ၵိၼ်ပႃးမႆႉငိုၼ်းမႆႉၶမ်းၼႆ မႆႉမႆႉၺွင်ႇမႆႉႁုင်း ၵူႈမဵဝ်းမဵဝ်းၶႃႈယဝ်ႉၼႃႇ။ ၶႃႈ ယိၼ်းၸူမ်းၼမ်ၼမ်ၶႃႈ ပီႈၼွင်ႉတႆးႁဝ်း ဢၼ်လႆႈမႃးပၼ်ဢဵၼ်ပၼ်ႁႅင်းၼႆႉ ၼင်ႇႁိုဝ်ၼူၵ်ႉတူဝ်းၶႃႈ တေလႆႈယူႇၸွမ်းၽိင်ႈငႄႈၽိင်ႈထုင်းတႆးႁဝ်းၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆ သမ်ႉပေႃးတေမီးပိၵ်ႇၵႅၼ်ႇၶႅင် ႁႂ်ႈယူႇၸွမ်းၽိင်ႈငႄႈၽိင်ႈထုင်းတႆးႁဝ်း သေဢမ်ႇၵႃးၼႆ ၼင်ႇႁိုဝ် ႁဝ်းႁႃးပီႈၼွင်ႉတင်းသဵင်ႈၼၼ်ႉၼႆ ၼူၵ်ႉႁဝ်းၶႃႈၼႆႉ ပိၼ်ႇမိူဝ်းထိုင်လႂ် ဢမ်ႇႁူႉၶႃႈၼေႃႈ။ မိူဝ်ႈလဵဝ်ၼႆႉ တဵမ်ပေႃးၵႆၶႃႈ။ ဢေႃႈၶႃႈ လႆႈပႆယိၼ်းၸူမ်းၼမ်ၼမ် ပီႈၼွင်ႉတႆးႁဝ်းၶဝ် ဢၼ်လႆႈမႃးပၼ်ဢဵၼ်ပၼ်ႁႅင်းတူဝ်ႁဝ်းၶႃႈ ဢၼ်တိုၵ်ႉၵႃႈယူႇၼိူဝ်ၶဵင်ႇပၢင်ၵႅဝ်ႈၼႆႉသေ ယွၼ်းသူးပၼ်ပီႈၼွင်ႉႁဝ်းၶဝ် ဢၼ်လႆႈမႃးၶႅၼ်းသူးၶမ်း ၵူႈသမ်ႇသဵၼ်ႈပိူင် လွင်ႈၶိုၼ်ႈယႂ်ႇပၢႆးပိင်ႇၺႃႇႁဝ်းလႄႈသင် ႁႂ်ႈမၼ်းတူဝ်းတွၼ်း ႁႃငိုၼ်းၵေႃႈ ႁႂ်ႈမၼ်းၸဵဝ်းလႆႈ ၸဵဝ်းမၢၵ်ႈၸဵဝ်းမီး ပီႈၼွင်ႉတင်းႁေႃတင်း မၼ်းလၢႆၶႃႈၼႆႉ တၢင်းၵႃႈတႆးႁဝ်းၼႆႉ ႁဝ်းၶႃႈၵူၼ်းယႂ်ႇၼႆႉ ၼႃႇၶႃႈ ၵမ်းၼႆႉပဵၼ်လၢႆးၶွၼ်ႉၶႃႈၼေႃႈ။ ၵမ်းၼႆႉ သမ်ႉတေပွၵ်ႈဝႆႉလဵဝ် ထႅင်ႈၵမ်းၶႃႈ လဵဝ်ၼႆႉ။ ၶႃႈလႆႈၶၢမ်ႇႁတ်းၶဝ်ႈသၢမ်မႃးၶႃႈ။ ၶႃႈ မၼ်းပဵၼ်သင်ၵၼ်ၼႃႇ ၶဝ်ႈသၢမ်ၵေႃႈ ပဵၼ်သင်ၼင်ႇ